မႂ်ႇသုင်ၶႃႈ မႂ်ႇသုင်ၼႆၶႃႈၼေႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းတႆးလႄႈ ယူႇၼႂ်းမိူင်းထႆးၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 31 လိူၼ်ထီႉ 7 2019 ၶႃႈၼေႃႈ။ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၼႆၶႃႈၼေႃႈ။ မႃးႁူပ်ႉမႃးၺႃးၶႃႈႁဝ်း ၸၢႆးယွတ်ႈၼုမ်ႇ ဝဵင်းလၢင်းၶိူဝ်းၼႆၶႃႈၼေႃႈ။ ၶမ်ႈၼႆႉၵေႃႈ လႆႈမႃးလၢတ်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ၶၢဝ်ႇၵၢၼ်ဝၢၼ်ႈမိူင်း ၸိုင်ႈတႆးႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉမႃးၺႃးၵၼ်ၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈပၼ်ႁႅင်းၶႃႈႁဝ်း ၸၢႆးယွတ်ႈၼုမ်ႇ တၢင်းၾဵတ်ႉပုၵ်ႉၵေႃႈလီ တၢင်းယူႇထုပ်ႉၵေႃႈလီၼႆၶႃႈၼေႃႈ။ ၶမ်ႈၼႆႉၵေႃႈ ပဵၼ်ဝၼ်းလီၼႆၶႃႈၼေႃႈ ဝၼ်းထီႉ 31 ၼႆၶႃႈၼေႃႈ။ ၽုၵ်ႈၼႆႉၵေႃႈ ဝၼ်းထီႉ 1 ၼႆၶႃႈၼေႃႈ။ ၽုၵ်ႈၼႆႉၵေႃႈ ပဵၼ်ဝၼ်းလီထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ၽုၵ်ႈၼႆႉ ဝၼ်းႁူၺ်ဢွၵ်ႇၶႃႈ။ မိူဝ်ႈၼႆႉ တေမီးၶၢဝ်ႇထီႉၼိုင်ႈၼႆၶႃႈၼေႃႈ။ ၼႂ်းဝဵင်းလူင်ၼမ်ႉလၼ်ႈၼႆၶႃႈၼေႃႈ ဝဵင်းလူင်ၼမ်ႉလၼ်ႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆၶႃႈၼေႃႈ တႅမ်ႈသႂ်ႇဝႆႉ ပၢႆႉလိၵ်ႈတႆးႁဝ်းၼႆၶႃႈၼေႃႈ။ ဢေႃႈ ပၢႆႉလိၵ်ႈတႆးႁဝ်း မီးတၢင်းၼိူဝ်သုတ်းၼႆၶႃႈၼေႃႈ။ ဢေႃႈ လႄႈၵေႃႈ လိၵ်ႈမၢၼ်ႈၼႆၶႃႈၼေႃႈ ပဵၼ်ယူႇထီႉသွင်ၼႆၶႃႈၼေႃႈ။ ဢင်းၵိတ်ႉသမ်ႉ ထီႉသၢမ်ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ မိူင်းလႂ် ႁဵတ်းမိူၼ်ၼင်ႇဝဵင်းၼမ်ႉလၼ်ႈၼႆႉၼႆၶႃႈၼေႃႈ တေလီတႄႉတႄႉၼႆၶႃႈၼေႃႈ။ ဢေႃႈ မိူင်းလႂ်သေဢမ်ႇဝႃႈၼႆၶႃႈၼေႃႈ မိူင်းတႆးႁဝ်းၶႃႈ လူဝ်ႇလႆႈဢွၼ်ၵၼ်ႁဵတ်းၼႆၶႃႈၼေႃႈ။ ၵူႈဝၢၼ်ႈၵူႈမိူင်းၵေႃႈ ၼင်ႇၶႅၼ်းလီၼႆၶႃႈၼေႃႈ။ ႁဝ်းၶႃႈပဵၼ်လိၵ်ႈတႆး ပဵၼ်ၵူၼ်းတႆးၼႆၶႃႈၼေႃႈ ၵေႃႈလူဝ်ႇလႆႈၸႂ်ႉလိၵ်ႈတႆးႁဝ်းၼႆၶႃႈၼေႃႈ။ သင်ဝႃႈႁဝ်းၶႃႈၵေႃႈၸႂ်ႉလိၵ်ႈပိူၼ်ႈၼႆၵေႃႈ ပီႈၼွင်ႉတႆးႁဝ်းၶႃႈၼႆၼေႃႈ တေဢမ်ႇႁူႉလိၵ်ႈၸၢဝ်းၶိူဝ်းပိူၼ်ႈၼႆၵေႃႈ တေဢမ်ႇပွင်ႇၸႂ်ၼႆၶႃႈၼေႃႈ။ သင်ဝႃႈႁဝ်းၶႃႈသႂ်ႇဝႆႉလိၵ်ႈတႆးႁဝ်းၶႃႈႁႄ လိၵ်ႈမၢၼ်ႈႁႄ လိၵ်ႈဢင်းၵိတ်ႉႁႄၼႆၶႃႈၼေႃႈ။ ႁဝ်းၶႃႈသႂ်ႇဝႆႉလိၵ်ႈလၢႆလၢႆမဵဝ်းၼႆၶႃႈၼေႃႈ။ သင်ဝႃႈၸၢၼ်ႈမေႃလိၵ်ႈတႆး လိၵ်ႈတႆးႁဝ်းၶႃႈတႄႉၵေႃႈ တေမေႃၵၼ်ၵမ်ႈၼမ်ၼႆၶႃႈၼေႃႈ ပီႈၼွင်ႉတႆးႁဝ်းၶႃႈၼႆၶႃႈၼေႃႈ။ သင်ဝႃႈတၢင်းၼႆႉၵႂႃႇတၢင်းလႂ်တၢင်းလႂ်ၼႆၶႃႈၼေႃႈ တေလႆႈႁူႉ တေလႆႈဢမ်ႇၵႂၢင်ႈၼၼ်ႉၶႃႈၼေႃႈ။ သင်ႁဝ်းၶႃႈ လုၵ်ႉလၢင်းၶိူဝ်းႁႂ်ႈၼႆၼေႃႈ ၵႂႃႇမိူင်းၼၢႆးမိူင်းပၼ်ႇႁႂ်ႈၼႆၼေႃႈ။ ဢေႃႈ တၢင်းၼႆႉ ဢေႃႈ တၢင်းၼႆႉၵႂႃႇတၢင်းၼႆႉ တၢင်းၼႆႉၵႂႃႇတၢင်းၼႆႉႁႂ်ႈၼႆၼေႃႈ တေလႆႈႁူႉၼႆၼေႃႈ။ သင်ဝႃႈ ႁဝ်းၶႃႈဢမ်ႇလႆႈတႅမ်ႈလိၵ်ႈတႆးဝႆႉၼႆၼေႃႈ ႁဝ်းသႂ်ႇဝႆႉဢၼ်လိၵ်ႈမၢၼ်ႈၵူၺ်းၼႆ မၼ်းၸင်ႇ တီႈပူၼ်ႉမႃးပီယၢဝ်းၶၢဝ်းႁိုင်ၼႆႉၼႆၶႃႈၼေႃႈ မၼ်းမီးလိၵ်ႈတႆးၼႆၶႃႈၼေႃႈ။ မၼ်းၸင်ႇပၢႆႉဢၼ်ၸွမ်းတၢင်းၶဝ်ႈဝဵင်းၵေႃႈလီၼႆၼေႃႈ ၼႂ်းဝဵင်းၵေႃႈလီၼႆၼေႃႈ သႂ်ႇဝႆႉလိၵ်ႈမၢၼ်ႈလၢႆလၢႆၼႆၶႃႈၼေႃႈ။ ၸင်ႇပီႈၼွင်ႉတႆးႁဝ်းၶႃႈ တီႈမေႃလိၵ်ႈမၢၼ်ႈၼႆၵေႃႈ တေဢမ်ႇပွင်ႇၸႂ်ၼႆၶႃႈၼေႃႈ။ မေႃလိၵ်ႈမၢၼ်ႈလၢႆလၢႆၼႆ ပေႃးမေႃၵႂၢမ်းမၢၼ်ႈၼႆၵေႃႈ ဢမ်ႇႁူႉတီႈပွင်ႇထႅင်ႈၶႃႈၼေႃႈ။ သင်ဝႃႈပဵၼ်လိၵ်ႈတႆးႁဝ်းၼႆတႄႉ မၼ်းၵေႃႈပွင်ႇၸႂ်ငၢႆႈၼႆၶႃႈၼေႃႈ ဝႃႈႁဝ်းၶႃႈပဵၼ်ၵူၼ်းတႆးယူႇယဝ်ႉၼႆၶႃႈၼေႃႈ။ တီႈဝဵင်းၼမ်ႉလၼ်ႈၼႆႉၼႆၶႃႈၼေႃႈ ပိူၼ်ႈသႂ်ႇဝႆႉ ဝႆႉၵူႈတီႈသေၼႆၶႃႈၼေႃႈ။ ၸင်ႇဝႃႈတီႈၼိူဝ်သဵၼ်ႈတၢင်းၼႆၶႃႈၼေႃႈ ၸိုဝ်ႈပွၵ်ႉၸိုဝ်ႈယွမ်ႇၼႆၶႃႈၼေႃႈ။ ၸင်ႇဝႃႈ ၼႆႉပဵၼ်ပွၵ်ႉၼိုင်ႈ ပွၵ်ႉသွင် ပွၵ်ႉသၢမ်ၼႆၶႃႈၼေႃႈ။ လႄႈၵေႃႈ ၸင်ႇဝႃႈတၢင်းသဵၼ်ႈတႃႈသၢႆတၢင်းၼႆၶႃႈၼေႃႈ။ ၸင်ႇဝႃႈတၢင်းၽႄၼႆၶႃႈၼေႃႈ။ ဢေႃႈ တၢင်းသဵၼ်ႈၼႆႉ ၵႂႃႇဝၢၼ်ႈၼႆႉ တၢင်းသဵၼ်ႈၼႆႉ ၵႂႃႇဝၢၼ်ႈတၢင်းၼႆႉၼႆၶႃႈၼေႃႈ။ ၸင်ႇမိူင်းထႆးပိူၼ်ႈႁဵတ်းဝႆႉၼႆၶႃႈၼႃႇ။ ဢေႃႈ မၼ်းၵေႃႈ လႄႈၵေႃႈ ၸွမ်းတၢင်းလူင်ၼႆၶႃႈၼေႃႈ။ ၸွမ်းတၢင်းလူင်ၵေႃႈ ၸင်ႇဝႃႈ တၢင်းၼႆႉတေၵႂႃႇမိူင်းၼၢႆးၼႆႉ ၵႂႃႇမိူင်းပၼ်ႇၼႆႉ ၵႂႃႇၼမ်ႉၸၢင်ၼႆႉၼႆၶႃႈၼေႃႈ။ ဢေႃႈ မၼ်း ပေႃးဝႃႈမီးပၢႆႉၸိူင်ႉၼႆၼႆၵေႃႈ မၼ်းၵေႃႈတေငၢႆႈၼႆၶႃႈၼေႃႈ။ ၸင်ႇဝႃႈပီႈၼွင်ႉႁဝ်းၶႃႈၵေႃႈ တေဢမ်ႇလႆႈၵႂၢင်ၵၼ်ၼႆၶႃႈၼေႃႈ။ တေဢွၵ်ႇတႃႈဢွၵ်ႇတၢင်းၼႆၶႃႈၼေႃႈ။ မိူၼ်ၼင်ႇတီႈပူၼ်ႉမႃး ပီယၢဝ်းၶၢဝ်းႁိုင်ၼႆႉၼႆၶႃႈၼေႃႈ မိူင်းတႆးႁဝ်းၶႃႈၼႆႉၵေႃႈ မီးတႄႉ ပၢႆႉတႄႉမီးၶႃႈၼေႃႈ တႄႉမၼ်းပဵၼ်လိၵ်ႈမၢၼ်ႈႁႂ်ႈၼႆၼေႃႈ။ ပဵၼ်လိၵ်ႈမၢၼ်ႈၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ ဢမ်ႇပွင်ႇၸႂ်ႁႂ်ႈၼႆၼေႃႈ။ တႄႉဝႃႈ ပေႃးဢမ်ႇလႆႈယူႇၵျွင်းၵၼ်ၼႆၵေႃႈ ဢမ်ႇ ပီႈၼွင်ႉတႆးႁဝ်းၶႃႈၼႆႉၶႃႈၼေႃႈ တေဢမ်ႇႁူႉလိၵ်ႈမၢၼ်ႈၵေႃႈ မီးတင်းၼမ်ၼႆၶႃႈၼေႃႈ။ ၵွပ်ႈဝႃႈ ပေႃးပဵၼ်ၵူၼ်းမိူဝ်ႈ ၵူၼ်းပၢၼ်ၵဝ်ႇၼႆၶႃႈၼေႃႈ တေ တေဢမ်ႇမေႃၵေႃႈ တေမီးတင်းၼမ်ၼႆၶႃႈၼေႃႈ။ ပေႃးပဵၼ်ၵူၼ်းလုၼ်ႈမႂ်ႇ ၵူၼ်းပၢၼ်မႂ်ႇ ၵၢပ်ႈပၢၼ်မႂ်ႇၼႆႉတႄႉၵေႃႈ ၵူၼ်းတီႈဢမ်ႇမေႃတႄႉ ဢမ်ႇၶႂ်ႈမီးယဝ်ႉၼႆၶႃႈၼေႃႈ။ ပေႃးဝႃႈယိၵ်ႈၵျွင်းၵၼ်တႄႇမိူဝ်ႈၵေႃႉလဵၵ်ႉၼႆၶႃႈၼေႃႈ။ မိူဝ်ႈလဵဝ်ဝၢၼ်ႈမိူင်းႁဝ်းၶႃႈၼႆႉၵေႃႈ ၶိုတ်းၵၢပ်ႈၶိုတ်းပၢၼ်ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ၵေႃႈယူႇၵျွင်းၵၼ် ယူႇၵၼ်တင်းၼမ်ၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူၼ်းတီႈဢမ်ႇလႆႈယူႇၵျွင်းတႄႉၵေႃႈ ဢမ်ႇမီးယဝ်ႉၼႆၶႃႈၼေႃႈ။ ပေႃးဝႃႈ မၼ်းပဵၼ်ၵၢပ်ႈပၢၼ်မႂ်ႇၼႆၶႃႈၼေႃႈ၊ ပိူၼ်ႈလႆႈၵၼ်သွၼ်လိၵ်ႈသွၼ်လၢႆးၼႆၶႃႈၼေႃႈ။ လွၼ်ႉၵျွင်းမိူဝ်ႈလဵဝ်တႄႉၵေႃႈ ဝၢၼ်ႈမိူင်းၶိုတ်းၵၢပ်ႈၶိုတ်းပၢၼ်ၶိုၼ်ႈမႃးဢိတ်းၼိုင်ႈယဝ်ႉၼႆၶႃႈၼေႃႈ။ လွၼ်ႉၵေႃႈလၵ်းလႅမ်ၵၼ်ၼႆၶႃႈၼေႃႈ။ မၼ်းမိူၼ်မိူဝ်ႈ ၵၢပ်ႈပၢၼ်မိူဝ်ႈၵူႈပွၵ်ႈၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈၵူႈပွၵ်ႈၼႆႉတႄႉ လဵင်ႉဝူဝ်းလဵင်ႉၵႂၢႆးၼႆၶႃႈၼေႃႈ။ လဵင်ႉဝူဝ်းလဵင်ႉၵႂၢႆး ၵႂႃႇသူၼ်ၵႂႃႇၼႃးၼႆၶႃႈၼေႃႈ။ ၵူၼ်းယူႇၵျွင်းၵေႃႈမီးယူႇၼႆၶႃႈၼေႃႈ။ တႄႇဝႃႈမၼ်းၵေႃႈဢမ်ႇပေႃးၼမ်ပဵင်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉတႄႉ လႆႈဝႃႈ ၵူၼ်းယူႇၵျွင်းၼမ်တႄႉတႄႉၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်တႄႉၵေႃႈ သွၼ်လိၵ်ႈသွၼ်လၢႆးၵၼ်ၼႆၶႃႈၼေႃႈ။ ၵူၼ်းတီႈယူႇၵျွင်းတႄႉ ဢမ်ႇပေႃးၶႂ်ႈမီးယဝ်ႉၼႆၶႃႈၼေႃႈ။ လီလႆႈဢဝ် လီလႆႈႁဵတ်းၸွမ်းမိူၼ်ၼင်ႇ တီႈဝဵင်းၼမ်ႉလၼ်ႈၼႆႉတႄႉၼႆၶႃႈၼေႃႈ။ ဝဵင်းၼမ်ႉလၼ်ႈၼႆႉ ပဵၼ်တီႈလႅၵ်ႈၼႆၶႃႈၼေႃႈ၊ ပဵၼ်တီႈဢွၼ်တၢင်းသုတ်းၼႆၶႃႈၼေႃႈ၊ တီႈဢၼ်ႁဵတ်းပၢႆႉလိၵ်ႈတႆးႁဝ်းၶႃႈၼႆၶႃႈၼေႃႈ။ သင်ဝႃႈသၢမ်ၽႃႇသႃႇၼႆၶႃႈၼေႃႈ၊ လိၵ်ႈတႆးႁဝ်းၶႃႈ ယူႇဝႆႉဢွၼ်တၢင်းသုတ်းၼႆၶႃႈၼေႃႈ။ လိၵ်ႈမၢၼ်ႈယူႇထီႉသွင်ၼႆၶႃႈၼေႃႈ၊ လိၵ်ႈဢင်းၵိတ်ႉယူႇထီႉသၢမ်ၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆၶႃႈၼေႃႈ၊ ၵူႈဝၢၼ်ႈၵူႈမိူင်း လူဝ်ႇလႆႈဢွၼ်ၵၼ်ႁဵတ်းၼႆၶႃႈၼေႃႈ။ သင်ဝႃႈပွင်ပဵၼ်လႆႈၼႆၶႃႈၼေႃႈ၊ ႁဵတ်းၸိူင်ႉဝဵင်းၼမ်ႉလၼ်ႈၼႆႉၼႆၶႃႈၼေႃႈ၊ ႁဝ်းၶႃႈၼႆႉၵေႃႈ တေၵႂႃႇငၢႆႈပႆငၢႆႈၼႆၶႃႈၼေႃႈ။ မၼ်းၸင်ႇဝႃႈ တေလႆႈႁူႉသဵၼ်ႈတၢင်းသၢႆတၢင်းၼႆၶႃႈၼေႃႈ။ ၸင်ႇဝႃႈ လုၵ်ႉဝၢၼ်ႈၵႂႃႇဝၢၼ်ႈ လုၵ်ႉမိူင်းၵႂႃႇမိူင်းၼႆၵေႃႈ တေဢမ်ႇလႆႈၵႂၢင်ႈတၢင်းၵၼ်ၼႆၶႃႈၼေႃႈ။ မၼ်းၸင်ႇဝႃႈ တေလႆႈၵႂႃႇငၢႆႈမႃးငၢႆႈၼႆၶႃႈၼေႃႈ။ ၵႂႃႇလႂ်ၵေႃႈ တေဢမ်ႇပေႃးလႆႈယၢပ်ႇၼႆၶႃႈၼေႃႈ။ သင်ဝႃႈႁဝ်းၶႃႈ သႂ်ႇဝႆႉပၢႆႉလိၵ်ႈတႆးႁဝ်းၼႆၶႃႈၼေႃႈ၊ ပၢႆႉလိၵ်ႈတႆးႁဝ်း တင်းမူတ်းမၼ်းသုတ်းၼႆၶႃႈၼေႃႈ။ မၼ်းၸင်ႇၵႂႃႇပူၼ်ႉမႃးၼႆႉ မၼ်းမီးလိၵ်ႈတႆးၼႆၶႃႈၼေႃႈ၊ မီးလိၵ်ႈမၢၼ်ႈလၢႆလၢႆၵူၺ်းၼႆၶႃႈၼေႃႈ။ မၼ်းၸင်ႇ ႁဝ်းၶႃႈတေၵႂႃႇလႂ်မႃးလႂ်ၼႆၵေႃႈ ယၢပ်ႇၸႂ်ဝႆႉၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇတွၼ်ႈထီႉၼိုင်ႈတႄႉ ၵေႃႈလႆႈမႃးထွမ်ႇလႆႈၶၢဝ်ႇ တွၼ်ႈထီႉသွင်ၼႆၶႃႈၼေႃႈ။ တွၼ်ႈထီႉၼိုင်ႈတႄႉၵေႃႈ ယဝ်ႉၵႂႃႇယဝ်ႉၶႃႈ။ တွၼ်ႈထီႉသွင်ၼႆႉ မိူဝ်ႈဝၼ်းထီႉ 30 ၼႆၶႃႈၼေႃႈ၊ လိူၼ်ထီႉ 7 2019 ၼႆၶႃႈၼေႃႈ။ ၽူႈတၢင်တူဝ်သိုၵ်းမၢၼ်ႈ ထွၼ်တူဝ်ဢွၵ်ႇၵႂႃႇ တႃႇတေမူၼ်ႉမႄး ပိူင်ငဝ်ႈပိုင်းမိူင်း 2008 ၼႆၶႃႈၼေႃႈ။ ၽူႈတၢင်တူဝ်သိုၵ်းမၢၼ်ႈ ထွၼ်တူဝ်ဢွၵ်ႇ လွင်ႈတႃႇတေၶဝ်ႈပႃးဢုပ်ႇဢူဝ်း ၸွမ်းၼင်ႇပိူၼ်ႈလိၵ်ႈလၢႆးငၢၼ်း ၸွမ်းၵေႃႇမတီႇ ႁူမ်ႈႁွမ်း တႃႇမူၼ်ႉမႄး ပိူင်ငဝ်ႈပိုင်းမိူင်း 2008 ဢၼ်လႆႈပၼ်သဵၼ်ႈမၢႆဝႆႉၼၼ်ႉၼႆယဝ်ႉ။ ၸုမ်းၵေႃႇမတီႇ ႁူမ်ႈႁွမ်း ဢၼ်ၽူႈၶဝ်ႈၸုမ်း 45 ၵေႃႉ ၶဝ်ႈပႃးဝႆႉၼၼ်ႉ ဢၼ်တႃႇတေထွၼ်ႁူမ်ႈ 3765 ၶေႃႈသေ မိူဝ်ႈဝၼ်းထီႉ 15 လိူၼ်ထီႉ 7 2019 ပူၼ်ႉမႃးၼၼ်ႉ လႆႈတၢင်ႇၽိုၼ်လိၵ်ႈ လၢႆးငၢၼ်းၵႂႃႇတီႈသၽႃးၸိုင်ႈမိူင်းၼႆယဝ်ႉ။ ၼႂ်းၽိုၼ်လိၵ်ႈလၢႆးငၢၼ်းၼၼ်ႉ ပႃးၸဵမ်ၽူႈတၢင်တူဝ်သိုၵ်းမၢၼ်ႈ 78 ၵေႃႉ ႁူမ်ႈၽူႈတၢင်တူဝ် 125 ၵေႃႉ ပၼ်သဵၼ်ႈမၢႆဝႆႉ တွၼ်ႈတႃႇတေၶဝ်ႈပႃးဢုပ်ႇဢူဝ်း ပိူင်ငဝ်ႈပိုင်းမိူင်း 2008 ဝႃႈၼႆ။ ဝၢႆးသေပၼ်သဵၼ်ႈမၢႆယဝ်ႉ ၽၢႆႇသိုၵ်းမၢၼ်ႈ ထွၼ်တူဝ်ဢွၵ်ႇၶိုၼ်းၼႆယဝ်ႉ။ ၽူႈတၢင်တူဝ် ၸုမ်းသိုၵ်းမၢၼ်ႈ လၢတ်ႈဝႃႈ လွင်ႈၽွတ်ႈႁႅၼ်းၵေႃႇမတီႇ ႁူမ်ႈႁွမ်းသေ ႁဵတ်းသၢင်ႈၼႆႉ မၼ်းဢမ်ႇငၢမ်ႇၵၼ်တင်း ပိူင်ငဝ်ႈပိုင်းမိူင်း ဝႃႈၼႆ။ ယွၼ်ႉၼပ်ႉယမ် ၶေႃႈတႅပ်းတတ်းသၽႃးလႄႈ ၸင်ႇလႆႈပၼ်သဵၼ်ႈမၢႆၸွမ်းၵေႃႇမတီႇ ႁူမ်ႈႁွမ်းၵူၺ်း။ ၶၵ်ႉတွၼ်ႈၵၢၼ်ငၢၼ်း ၽိုၼ်လိၵ်ႈလၢႆးငၢၼ်းၼႆႉၵေႃႈ မၼ်းဢမ်ႇငၢမ်ႇၵၼ်တင်း ပိူင်ငဝ်ႈပိုင်းမိူင်း 2008 ၼႆဝႆႉ ၼႂ်းတွၼ်ႈ 12 ၼၼ်ႉၼႆယဝ်ႉ။ ၽိုၼ်လိၵ်ႈလၢႆးငၢၼ်းၼႆႉ ပေႃးထိုင်မႃးဝၼ်းထီႉ 31 လိူၼ်ထီႉ 7 2019 ၽူႈတၢင်တူဝ်ပႃႇတီႇသၢင်ႇသီႈ ႁူၵ်းၵေႃႉ ပႃႇတီႇၸိူဝ်ႉၸၢတ်ႈရၶႅင်ႇ ပႃႇတီႇႁူဝ်သိူဝ် SNLD ဢိၵ်ႇတင်းၽူႈတၢင်တူဝ်ပႃႇတီႇၸၢဝ်းၶိူဝ်းၵမ်ႈၽွင်ႈ ႁူမ်ႈၽူႈတၢင်တူဝ် 21 ၵေႃႉ တေတႄႇဢုပ်ႇဢူဝ်းၵၼ်ၵႂႃႇဝႃႈၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ RFA ဢွၵ်ႇဝႆႉၼင်ႇၼႆၶႃႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢႆႇတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆၶႃႈၼေႃႈ လႆႈ မိူဝ်ႈဝၼ်းတၢင်းတႄႉၵေႃႈ လႆႈလူင်းလၢႆးမိုဝ်းဝႆႉယဝ်ႉၼႆၶႃႈၼေႃႈ လႆႈလူင်းလၢႆးမိုဝ်းဝႆႉ လႄႈၵေႃႈ ၵမ်းလိုၼ်းမႃးၵေႃႈ လႆႈထွၼ်ဢွၵ်ႇၵႂႃႇၶိုၼ်းၼႆၶႃႈၼေႃႈ။ ထွၼ်ဢွၵ်ႇၶိုၼ်း ယွၼ်ႉၵွပ်ႈသင်ၼႆၶႃႈၼေႃႈ ယွၼ်ႉၵွပ်ႈဝႃႈ ၶဝ်ဢမ်ႇၶႂ်ႈမူၼ်ႉမႄးၶႃႈ ပိူင်ၵႃႈပုၼ်ႉမိူင်း 2008 ၽႂ်ၽႂ်ၵေႃႈႁူႉၵၼ်တင်းဝၢၼ်ႈတင်းမိူင်းၶႃႈ။ ႁဵတ်းသင်ဝႃႈ ဢမ်ႇၶႂ်ႈမူၼ်ႉမႄးၼႆၶႃႈၼေႃႈ ၵွပ်ႈဝႃႈၶဝ်ပဵၼ်ၵူၼ်းတႅမ်ႈဝႆႉၶႃႈ။ ပဵၼ်ၵူၼ်းတႅမ်ႈဝႆႉလႄႈ ၶဝ်ဢမ်ႇၶႂ်ႈယႃႉၶႃႈ ဢမ်ႇၶႂ်ႈပၼ်ပိူၼ်ႈယႃႉႁွႆးမိုဝ်းၶဝ်ၶႃႈ။ ၶဝ်တႅမ်ႈဝႆႉ မၼ်းပဵၼ်ပုၼ်ႈတႃႇၶဝ်ၵူၺ်းၼႆၶႃႈၼေႃႈ မၼ်းၸင်ႇဝႃႈ တႃႇၸိူဝ်ႉၶိူဝ်းၶဝ်လႄႈ တႃႇတပ်ႉသိုၵ်းၶဝ်ၼႆၶႃႈၼေႃႈ မၼ်းၸင်ႇဝႃႈ မၼ်းလီၵႂႃႇၵူႈမဵဝ်းဢႃႈ တွၼ်ႈတႃႇၶဝ်ၼႆၶႃႈၼေႃႈ။ ဢေႃႈ ပေႃးဝႃႈမႃးမႄးတႅမ်ႈၶိုၼ်းမႂ်ႇၼႆ မၼ်းတေမီးလွင်ႈၸိူင်ႉႁိုဝ်ၼႆ မၼ်းတေဢမ်ႇမိူၼ်ၵဝ်ႇၶႃႈ။ ပိူၼ်ႈတေမူၼ်ႉမႄး ႁႂ်ႈမၼ်းလီမႃးသေၵဝ်ႇ တွင်ႈဢဝ်ၵၢင်ၸႂ်ၵူၼ်းမိူင်းမႃး ဢေႃႈ ဢဝ်ၵၢင်ၸႂ်ၵူၼ်းမိူင်း ၶႂ်ႈလႆႈၶႂ်ႈပဵၼ်မႃး ဢမ်ႇဝႃႈဝၢၼ်ႈလႂ် ဢမ်ႇဝႃႈမိူင်းလႂ်ၼႆၶႃႈၼေႃႈ ဢမ်ႇဝႃႈမိူင်းထႆး မိူင်းတႆး မိူင်းမၢၼ်ႈ ၵူႈဝၢၼ်ႈၵူႈမိူင်းၶႃႈ ထူဝ်ႈလူၵ်ႈၼႆၶႃႈၼေႃႈ ပိူၼ်ႈတေလႆႈဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆၶႃႈၼေႃႈ ဢဝ်ၵူၼ်းမိူင်းဝႃႈ ဢဝ်ၵူၼ်းမိူင်းပဵၼ်ယႂ်ႇၶႃႈ။ ႁဵတ်းသင်လႄႈ ဢဝ်ၵူၼ်းမိူင်းပဵၼ်ယႂ်ႇ ၵူၼ်းမိူင်းၼႆႉပဵၼ်ၸဝ်ႈၶွင်ဝၢၼ်ႈမိူင်း ၸဝ်ႈၶွင်ၽႅၼ်ႇလိၼ်ၼႆၶႃႈၼေႃႈ။ ဢေႃႈ ပဵၼ်ၸဝ်ႈ ၵူၼ်းမိူင်းထႆး ပိူၼ်ႈဝႃႈ ၸဝ်ႈၶွင်ပရထဵတ်ႈၼႆၶႃႈၼေႃႈ။ ဢေႃႈ ၼၼ်ႉၶႃႈ တေလႆႈဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆၶႃႈၼေႃႈ ဝႃႈဝၢၼ်ႈလႂ်မိူင်းလႂ်ၼႆၶႃႈၼေႃႈ ဝႃႈတီႈလႂ်ၵေႃႈယဝ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ သင်ဝႃႈဢမ်ႇဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆၵေႃႈ ၵူၼ်းမိူင်းၵေႃႈ ဢမ်ႇပဵင်းပေႃးၸႂ်ၼၼ်ႉၼႆၶႃႈၼေႃႈ။ ဢေႃႈ ၵူၼ်းမိူင်းၵေႃႈ တေမႃးၼႄၵၢင်ၸႂ်ၼႆၶႃႈၼေႃႈ။ ဢေႃႈ မၼ်းယင်းတေပူၼ်ႉမႃး တေယၢဝ်းၶၢဝ်းႁိုင်ယဝ်ႉၼႆၶႃႈၼေႃႈ။ သင်ဝႃႈဢမ်ႇဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆၵေႃႈ ၵူၼ်းမိူင်းၵေႃႈ တေဢွၵ်ႇမႃးၼႄၵၢင်ၸႂ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ လႆႈမႃးလၢတ်ႈၼႄ သွင်ႁူဝ်ၶေႃႈၶၢဝ်ႇၼႆၶႃႈၼေႃႈ။ လႄႈၵေႃႈ ယွၼ်းၽၢၵ်ႇထိုင် ပီႈၼွင်ႉတႆးႁဝ်းၶႃႈၼႆၶႃႈၼေႃႈ၊ ယွၼ်းတိတ်းတၢမ်းပၼ်ၼႆၶႃႈၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆၶႃႈၼေႃႈ။ ဢေႃႈ တွၼ်ႈၼႆႉၵေႃႈ ၵူၼ်းတိတ်းတၢမ်းမၼ်းၵေႃႈ တိုၵ်ႉမီးဢေႇယူႇၼႆၶႃႈၼေႃႈ။ ဢေႃႈ သင်ဝႃႈပီႈၼွင်ႉၶႃႈၼႆၵေႃႈ ၶႂ်ႈတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆၵေႃႈ ယိၼ်းလီယိၼ်းၸူမ်းတႄႉတႄႉၼႆၶႃႈၼေႃႈ။ ၶႃႈ မႃးလၢတ်ႈၵၼ်ၼႃႇၵူၺ်းၶႃႈ။